ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ ယူႇထုပ်ႉ ၶျႅၼ်ႇၼႄႇ ၼႆႉၶႃႈၼေႃႈ ၶျႅၼ်ႇၼႄႇ ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမီး ဝီႇဝူဝ်ႇ ၼႆႉၶႃႈၼေႃႈ V9 ၼႆႉၶႃႈၼေႃႈ မႃးၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ လွင်ႈဝႃႈသႂ်ႇလိၵ်ႈတႆးၼႆႉၶႃႈၼေႃႈ ၶႃႈတေမႃးသႂ်ႇသေ တူၺ်းၸွမ်းပီႈၼွင်ႉၶဝ်ၼႆႉၶႃႈၼေႃႈ တူၺ်းၸွမ်းၵၼ်ၼႆႉၶႃႈၼေႃႈ ဝႃႈသႂ်ႇၸိူင်ႉႁိုဝ်ၼႆႉၶႃႈၼေႃႈ။ ၵေႃႈမၢင်ၵေႃႉၵေႃႈထၢမ်မႃးၼႆႉၶႃႈၼေႃႈ မၼ်းၵေႃႈမိူၼ်မိူၼ်ၵၼ် ၸိူဝ်းဢၼ်ပူၼ်ႉမႃးၼႆႉၶႃႈၼေႃႈ။ မၢင်ၵေႃႉၵေႃႈတေႁဵတ်းလႆႈယဝ်ႉ မေႃယဝ်ႉၼႆႉၶႃႈၼေႃႈ။ ၵူၺ်းၵႃႈယင်းမီးၵူၼ်းထၢမ်မႃးဝႃႈ သႂ်ႇၼႄၽွင်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေႁဵတ်းၼႄႁႂ်ႈၶလိပ်ႉၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၸိူဝ်းဢၼ်ဢမ်ႇပႆႇလႆႈတဵၵ်းတိတ်းတၢမ်း သပ်ႉသၶရၢႆႉ ၼႆၵေႃႈၶႃႈၼႃႇ တဵၵ်းတိတ်းတၢမ်းပၼ်ၼႆႉၶႃႈၼေႃႈ သပ်ႉသၶရၢႆႉ တီႈၼႆႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ယႃႇလိုမ်းတဵၵ်းတိတ်းတၢမ်းပၼ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈမီးၶလိပ်ႉမႂ်ႇမႂ်ႇမႃးၼႆၵေႃႈ တေမီး ဢပ်ႉလူတ်ႉၶိုၼ်ႈပၼ်ၼႂ်း ယူႇထုပ်ႉ ၼႆႉၶႃႈၼေႃႈ။ ၶဝ်ႈတူၺ်းၵၼ်လႆႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတႄႇၸၢမ်းတူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဝီႇဝူဝ်ႇ ၼႆႉၶႃႈၼေႃႈ V9 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် မေႃး သႅတ်ႉတိင်ႇ ၼႆႉၶႃႈၼေႃႈ။ တေမီး ဢပဝ်ႉ ၾူၼ်း ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဝီႇဝူဝ်ႇ ဝီႇဝူဝ်ႇ 1723 ၼႆႉၶႃႈၼေႃႈ။ ဢၼ်ၼႆႉ ဝီႇဝူဝ်ႇ 1723 ၶႃႈ။ တေၸိုဝ်ႈမၼ်းၵေႃႈတေႁွင်ႉဝႃႈ V9 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈႁၢင်ႈလီၼႆႉၶႃႈၼေႃႈ။ ၸႂ်ႉလိၵ်ႈတႆးႁဝ်းၵေႃႈလႆႈၼႆႉၶႃႈၼေႃႈ။ မၼ်းမီးလွင်ႈယၢပ်ႇၼႆႉၶႃႈၼေႃႈ လူင်းလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈႁဝ်းတေၶဝ်ႈမႃးၼႂ်း ပလေးသတူဝ်း ၼႆႉၶႃႈၼေႃႈ။ ယဝ်ႉၵေႃႈၵႂႃႇၸၼ်ဢဝ် ပႆႇၸၼ်ၵေႃႈလႆႈၼႆႉၶႃႈၼေႃႈ။ ၵႂႃႇၸၼ်ၼႂ်း ပလေးသတူဝ်း ၵေႃႈလႆႈၼႆႉၶႃႈၼေႃႈ။ တေၶႃႈႁဝ်းတေႁဵတ်းၼႄၼႂ်းတီႈဢၼ်တေဢႅပ်ႉ တီႈဢၼ်တေၸၼ်မႃးၼႆႉၵေႃႈ တေပႃးယူႇၼႆႉၶႃႈၼေႃႈ။ ဢွၼ်တၢင်းသုတ်းႁဝ်းၶႃႈ ဢၢၼ်ႇလႆႈ ဢၢၼ်ႇလႆႈၼႆႉ ႁဝ်းၶႃႈၵေႃႈတူၺ်းၼႂ်း ယူႇထုပ်ႉ ၵွၼ်ႇၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈမႃးၸၢမ်းတူၺ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈတေၶဝ်ႈၵႂႃႇတီႈ ဝီႇတီႇဢူဝ်ႇ ယူႇထုပ်ႉ ၼႆႉၶႃႈၼေႃႈ ၶွင်ၶႃႈၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေဢဝ်လိၵ်ႈတႆးတႅမ်ႈဝႆႉလွၼ်ႉလွၼ်ႉၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၸိူဝ်းၼႆႉၶႃႈၼႃႇ တေပဵၼ်လိၵ်ႈတႆးၼႆႉၶႃႈၼေႃႈ။ ၵူၺ်းၵႃႈမၼ်းတေဢၢၼ်ႇဢမ်ႇပႆႇဢွၵ်ႇၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈဢမ်ႇပႆႇလႆႈလူင်းၼႆႉၶႃႈၼေႃႈ။ ႁဵတ်းၸိူင်ႉႁိုဝ်တေလႆႈဢၢၼ်ႇလႆႈ ဢၼ်ဝႃႈၼၼ်ႉ ႁဝ်းၶႃႈၵေႃႈၵႂႃႇၸၢမ်းတူၺ်းၵၼ်ၼႆႉၶႃႈၼေႃႈ။ ယဝ်ႉၵေႃႈၶဝ်ႈမႃးတူၺ်းတီႈၼႆႈထႅင်ႈၵမ်းၼႆႉၶႃႈၼေႃႈ။ ဢွၼ်တၢင်းသုတ်းႁဝ်းၶႃႈၵေႃႈၵႂႃႇတီႈ ၸဝ်ႈတႆးၼုမ်ႇၼႆႉၶႃႈၼေႃႈ ဝႅပ်ႉသၢႆႉၸဝ်ႈတႆးၼုမ်ႇၼႆႉၶႃႈၼေႃႈ www ပူၼ်ႉၵႂႃႇတူဝ်ၼႆႉၶႃႈၼေႃႈ တွတ်ႉ ၼႆႉၶႃႈၼေႃႈ။ ယဝ်ႉၵေႃႈ taemtainum.com ၼႆႉၶႃႈၼေႃႈ ၵႂႃႇတီႈ ဝႅပ်ႉသၢႆႉၶွင်ၸဝ်ႈတႆးၼုမ်ႇႁဝ်းၶႃႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေလူင်းမႃးတၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ တီႈပိူၼ်ႈ တီႈၸဝ်ႈႁဝ်းဢဝ်ၶိုၼ်ႈဝႆႉပၼ်ၼႆႉၶႃႈၼေႃႈ။ ဢၼ်ၸိူဝ်းၼႆႉ ဢမ်ႇပႆႇတူၺ်းၵေႃႈလႆႈၼႆႉၶႃႈၼေႃႈ။ မိူဝ်ႈလဵဝ်ၸဝ်ႈႁဝ်းႁဵတ်းဝႆႉပၼ်တၢင်းတႂ်ႈၼႆႉၼႆႉၶႃႈၼေႃႈ ပဵၼ်ဢၼ်ငၢႆႈလူမ်ၸႂ်တႄႉတႄႉၼႆႉၶႃႈၼေႃႈ တွၼ်ႈတႃႇတေလူတ်ႇၸၼ်ဢဝ်ၼႆႉၶႃႈၼေႃႈ။ ဢၼ်ၼႆႉတေမီး ၾွၼ်ႉတွၼ်ႈတႃႇ သႅမ်သုင်း ဝီႇဝူဝ်ႇ ဢွပ်ႉပူဝ်ႇ ၼႆႉၶႃႈၼေႃႈ။ ၸိူဝ်းၼႆႉၵေႃႈမီးၵူႈဢၼ်ၼႆႉၶႃႈၼေႃႈ။ ဢၼ်ၼႆႉပဵၼ် ဝီႇဝူဝ်ႇ V9 ၼႆႉလႄႈ ၶႃႈၵေႃႈတေၸၼ်ဢဝ် ဝီႇဝူဝ်ႇ ဢၼ်ၼႆႉၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈလူင်းမႃးတၢင်းတႂ်ႈၼႆႉၼႆႉၶႃႈၼေႃႈ တေမီးပုင်ႇၸၢမ်ႇမၼ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈတီႈၸၼ်ဢဝ်ၼႆႉ တေမီးတီႈၼႆႈၼႆႉၶႃႈၼေႃႈ ဝီႇဝူဝ်ႇ ၾွၼ်ႉ ၼႆႉၶႃႈၼေႃႈ ၶျဵင်ႇၸႃႇ ၼႆႉၶႃႈၼေႃႈ တဵၵ်းၸၼ်ဢဝ်တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈတေမီးဝီႇတီႇဢူဝ်ႇ ၼႆႉၶႃႈၼေႃႈ တၢင်းတႂ်ႈမၼ်းၼႆႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈၵေႃႈၸၼ်ဢဝ်တီႈၼႆႈၼႆႉၶႃႈၼေႃႈ တၢဝ်းလူတ်ႇၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈတဵၵ်းတီႈၼႆႈၵေႃႈလႆႈ တဵၵ်းတီႈၼႆႈၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈၶႃႈၵေႃႈတေတဵၵ်းတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၵေႃႈတဵၵ်း ဢၼ်ၼႆႉၶႃႈ ႁဝ်းယၢမ်ႈလူတ်ႇမႃးယဝ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈလူတ်ႇထႅင်ႈၵေႃႈလႆႈၼႆႉၶႃႈၼေႃႈ။ ပေႃးလူတ်ႇမႃးယဝ်ႉ တူဝ်လီငၢမ်းၼႆႉၵေႃႈ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼေႃႈ ဝီႇဝူဝ်ႇ သျၢၼ်း ၾွၼ်ႉ ၶျဵင်ႇၸႃႇ ၼႆႉၶႃႈၼေႃႈ။ ႁဝ်းၶႃႈတေတဵၵ်းတိတ်းတင်ႈၼႆႉၶႃႈၼေႃႈ။ ပေႃးပဵၼ်လိၵ်ႈထႆးၼႆႉၶႃႈၼေႃႈ လိၵ်ႈဢင်းၵိတ်ႉၼႆႉၵေႃႈ တေမီး ဢိၼ်ႇသတေႃး ၼႆႉတီႈၼႆႈၶႃႈၼေႃႈ။ တိတ်းတင်ႈဢႅပ်ႉမၼ်းၼႆႉ ၶဝ်ႈၵႂႃႇတီႈၼႂ်းၶိူင်ႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ၸၼ်မႃးယဝ်ႉၼႆၵေႃႈ ပိုတ်ႇၵေႃႈလႆႈၼႆၶႃႈၼေႃႈ၊ ဢမ်ႇပႆႇပိုတ်ႇၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈတေဢွၵ်ႇၵႂႃႇၵွၼ်ႇၼႆၶႃႈ၊ ပိုတ်ႇႁႂ်ႈႁဵတ်းၵၢၼ်ၵမ်းလဵဝ်ၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းဢမ်ႇပႆႇပိုတ်ႇၼႆၶႃႈၼေႃႈ၊ တေ ဢွၵ်ႇမႃးလၢတ်ႈၼႄတၢင်းၼႆႉၵွၼ်ႇၼႆၶႃႈၼေႃႈ။ တီႈၼႆႈၼႆႉ တေမီး တီႈႁဝ်းၶႃႈၸၼ်ဢဝ်ၼႆႉ တေမီး တၢင်းတႂ်ႈမၼ်းၵေႃႈ တေမီးလၢႆးႁဵတ်းလၢႆးသွင်ႇမၼ်းပႃးယူႇၼႆၶႃႈၼေႃႈ။ တီႈဢၼ်ၸဝ်ႈတႆးၼုမ်ႇႁဝ်းၶဝ် ဢဝ်ၶိုၼ်ႈဝႆႉပၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ တူၺ်းဝီႇတီႇဢူဝ်ႇၼႂ်းၶလိပ်ႉတီႈၼႆႈၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပီႈၼွင်ႉၶဝ် ၸၼ်ဢဝ်မႃးယဝ်ႉတူဝ်ႈလီငၢမ်းၼႆ ပေႃးဝႃႈဢမ်ႇႁၼ်တီႈဝႆႉမၼ်းၼႆၵေႃႈ ၶဝ်ႈမႃးတီႈ ၾၢႆႇမႅၼ်ႇၼေႇၸႃႇၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇႁႃၾၢႆႇတီႈဢၼ်ႁဝ်းၶႃႈလူတ်ႇမႃး ၸၼ်မႃး တၢဝ်းလူတ်ႇမႃးမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈ ဢေႃးၾၢႆႇၼႆၶႃႈၼေႃႈ။ ယဝ်ႉၵေႃႈ မႃးႁႃတီႈၸိုဝ်ႈဝႃႈ ၾူဝ်ႇတႃႇတၢဝ်းလူတ်ႇၼႆၶႃႈၼေႃႈ၊ တၢဝ်းလူတ်ႇၼႆၶႃႈၼေႃႈ။ တီႈၼႆႈၶႃႈၼေႃႈ၊ တီႈဢၼ်ႁဝ်းၶႃႈၸၼ်မႃးဝႆႉၼႆၶႃႈၼေႃႈ။ တေမီးယူႇတီႈၼႆႈၶႃႈၼေႃႈ။ တီႈဢၼ်ၶႃႈႁဝ်းၸၼ်မႃးမိူဝ်ႈၵႆႈ ပဵၼ် ဝီႇဝူဝ်ႇ ၾွၼ်ႉၶျဵင်ႇၸႃႇၼႆၶႃႈၼၼ်ႉၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းလႆႈတိတ်းတင်ႈၶဝ်ႈၵႂႃႇယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ဢမ်ႇပႆႇလႆႈတိတ်းတင်ႈၼႆၵေႃႈ တဵၵ်းတိတ်းတင်ႈတီႈၼႆႈၼႆၶႃႈၼေႃႈ။ မၼ်းတေမီးဝႃႈ ဢိၼ်ႇသတေႃး ၼႆထႅင်ႈၵမ်းၼိုင်ႈၼႆၶႃႈၼေႃႈ။ တေမီး ဢိၼ်ႇသတေႃး ၼႆ တီႈတႂ်ႈၼႆႉၼႆၶႃႈၼေႃႈ၊ တိတ်းတင်ႈၼႆၶႃႈၼေႃႈ။ ၶႃႈႁဝ်းလႆႈတိတ်းတင်ႈယဝ်ႉလႄႈ ၶႃႈႁဝ်းတေဢမ်ႇတိတ်းတင်ႈထႅင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ မႃးတူၺ်းဢႅပ်ႉမၼ်းၼႆၶႃႈၼေႃႈ။ ၼႂ်းၼႃႈၾူၼ်းႁဝ်းၶႃႈၼႆႉၼႆၶႃႈၼေႃႈ၊ ဢႅပ်ႉမၼ်းတေမီးယူႇတီႈၼႆႈၼႆၶႃႈၼေႃႈ။ မီးဢလၢၼ်ႇတႆးၼႆႉၼႆၶႃႈၼေႃႈ၊ ဝီႇဝူဝ်ႇၼႆၶႃႈၼေႃႈ၊ မီးဢလၢၼ်ႇတႆးတၢင်းၼိူဝ်ၼႆႉၼႆၶႃႈၼေႃႈ။ ထူဝ်ႇ မီးတုင်းတႆးၼႆၶႃႈ။ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ တီႈၼႆႈၼႆႉ တေမီး ဢၢႆႇထိမ်းၼႆၶႃႈၼေႃႈ၊ ဝီႇဝူဝ်ႇ ဝေႃးလုမ်း 4.0 ဢပ်ႉတဵတ်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီး သျၢၼ်း ယူႇၼီႇၶူတ်ႉ ယူႇၼီႇၶူတ်ႉ ၾေႃႇ ဝီႇဝူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ၼမ်ႉၸႂ်တႆး ၶီးပွတ်ႉ ၼႆၶႃႈၼေႃႈ။ ဢေႃႈၶႃႈ ၸၼ်ဢဝ်တင်းသၢမ်ဢၼ်ၶႃႈၼေႃႈ။ ၸၼ်ဢဝ် ဢၢႆႇထိမ်း ၼႆၶႃႈၼေႃႈ၊ ဢပ်ႉတဵတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ဢမ်ႇပႆႇလႆႈပိုတ်ႇပၼ်ဝႃႈ ဢၼ်ၼူင်းသူတ်ႉ ၼႆၶႃႈ။ ႁဝ်းၶႃႈၵေႃႈ မႃးတဵၵ်းပိုတ်ႇပၼ် တီႈဝႃႈ ဢၼ်ၼူင်းသူတ်ႉ ဢမ်ႇၼၼ်ၵေႃႈ မႆႉရူႉၸၵ်းလႅင်ႈထီႈမႃး ၼႆၶႃႈၼေႃႈ။ ႁဝ်းၶႃႈၵေႃႈ ပိုတ်ႇတီႈၼႆႈၼႆၶႃႈ။ ပေႃးဢမ်ႇပိုတ်ႇၼႆ မၼ်းတေဢမ်ႇပၼ်ႁဝ်းၶႃႈ တိတ်းတင်ႈၶဝ်ႈၵႂႃႇၼႆၶႃႈၼေႃႈ၊ ဢိၼ်ႇသတေႃး ၼႆၶႃႈၼေႃႈ။ ဢၼ်ၼႆႉၶႃႈ တေမီး ဢၢႆႇထိမ်း ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်း ဢိၼ်ႇသတေႃး ၼႆ တီႈၼႆႈၶႃႈၼႃႈ။ ယဝ်ႉၵေႃႈ ဢွၵ်ႇၵႂႃႇၵွၼ်ႇၼႆၶႃႈၼေႃႈ၊ ဢွၵ်ႇၵႂႃႇၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ၸၼ်ဢဝ်တီႈ သျၢၼ်း ဝီႇဝူဝ်ႇ ယူႇၼီႇၶူတ်ႉ ၾေႃႇ ဝီႇဝူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တိတ်းတင်ႈ ဢၼ်ၼႆႉၶႃႈ မၼ်းတေမီးမႃးတီႈၼႆႈၼႆၶႃႈၼေႃႈ။ ၾွၼ်ႉၼမ်ႉတဵင်း ဝႅပ်ႉပရူဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ၶီးပွတ်ႉၼမ်ႉၸႂ်တႆး ၼႆၶႃႈၼေႃႈ။ ႁဝ်းၶႃႈၵေႃႈ တွၼ်ႈတႃႇၶီးပွတ်ႉၵေႃႈ တိတ်းတင်ႈၶဝ်ႈၵႂႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႅၼ်ႇသႄႇ ၼႆၶႃႈၼေႃႈ။ ယဝ်ႉၵေႃႈ ၶီးပွတ်ႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ ဢၼ်ၼႆႉၶႃႈ ၶီးပွတ်ႉတႆးႁဝ်းၶႃႈ မိူဝ်ႈလဵဝ်ၵေႃႈ ယင်းဢၢၼ်ႇလိၵ်ႈတႆး ဢမ်ႇပႆႇလႆႈ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ၸၼ်ဢဝ်သႂ်ႇတၢင်းဝူတ်ႉသဵင်ယဝ်ႉၼႆ ႁဝ်းၶႃႈၵေႃႈ ၶဝ်ႈမႃးတီႈ ဢၢႆႇထိမ်း တီႈၼႆႈၶႃႈၼေႃႈ။ တီႈမၼ်းပဵၼ် ဢၢႆႇထိမ်း ၼႆၶႃႈၼေႃႈ။ ၶဝ်ႈမႃးတီႈ ဢၢႆႇထိမ်း ၼႆႉ ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈဝႃႈ လူဝ်ႇၵူဝ်ႇ ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၾွၼ်ႉ တီႈၼႆႈၶႃႈၼေႃႈ၊ မႃးတီႈ လူဝ်ႇၵူဝ်ႇ ၼႆၶႃႈၼေႃႈ၊ တီႈၶႅပ်းႁၢင်ႈၵူၼ်း ၼႆၶႃႈၼေႃႈ။ ယဝ်ႉၵေႃႈ တေမီး လူဝ်ႇၵူဝ်ႇၾွၼ်ႉ ၼႆၶႃႈၼေႃႈ၊ ၶဝ်ႈၵႂႃႇတီႈၼႆႈၶႃႈ။ ယဝ်ႉၵေႃႈ မၼ်းတေမီး ၼမ်ႉတဵင်း ဝႅပ်ႉပရူဝ်ႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးလိူၵ်ႈတီႈၼႆႈ ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းပၼ်တီႈတၢင်းတႂ်ႈၼႆႉ ဢႅပ်ႉပလၢႆး ၼႆၶႃႈၼေႃႈ။ ပေႃးပဵၼ်လိၵ်ႈထႆးၼႆၵေႃႈ ပရယုၵ်ႉၶျႆႉ ၼႆၶႃႈ၊ ၶဝ်တေတႅမ်ႈဝႆႉၸိူင်ႉၼၼ်ၶႃႈၼေႃႈ။ ဢမ်ႇၼၼ်ၵေႃႈ ၶျႆႉ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၵႂႃႇတီႈၼႆႈ ၼႆၶႃႈၼေႃႈ။ လိူၵ်ႈပဵၼ်ၾွၼ်ႉ ၼႆၶႃႈၼေႃႈ၊ လိူၵ်ႈပဵၼ်ၾွၼ်ႉ ၼမ်ႉတဵင်း ဝႅပ်ႉပရူဝ်ႇ ၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ ဢွၵ်ႇမႃးတီႈၼႃႈႁူမ်း ၼႆၶႃႈၼေႃႈ။ မၼ်းတိုၵ်ႉတေတင်ႈၾွၼ်ႉမၼ်းယူႇ ၼႆၶႃႈၼေႃႈ။ ပေႃးဝႃႈၾွၼ်ႉမၼ်းၶိုၼ်ႈမႃးၸိူင်ႉၼႆၼႆ လႆႈဝႃႈ တႅမ်ႈလႆႈဢၢၼ်ႇလႆႈယဝ်ႉ ၼႆၶႃႈၼေႃႈ။ တီႈၼႆႈၶႃႈ မၼ်းတေၶိုၼ်ႈမႃးပဵၼ် ၼမ်ႉၸႂ်တႆး ၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼႆယဝ်ႉၼႆ ႁဝ်းၶႃႈၵေႃႈ ၵႂႃႇတႅမ်ႈ ၵႂႃႇဢၢၼ်ႇတူၺ်းလႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၶဝ်ႈမႃးတီႈ ယူႇထုပ်ႉ ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ ဢၼ်ၼႆႉၶႃႈ တေပဵၼ်လိၵ်ႈတႆး တီႈၶႃႈႁဝ်းဢဝ်ၶိုၼ်ႈဝႆႉၸိူဝ်းၼၼ်ႉ ၼႆၶႃႈၼေႃႈ။ တီႈဢၼ်ဢၢၼ်ႇဢမ်ႇလႆႈမိူဝ်ႈၵႆႈၼၼ်ႉ ၼႆၶႃႈၼေႃႈ၊ တီႈၶႃႈႁဝ်းၶဝ်ႈမႃးတူၺ်းၸၢမ်းတူၺ်းၼႄၼၼ်ႉ ၼႆၶႃႈၼေႃႈ။ မိူဝ်ႈလဵဝ် ဢၢၼ်ႇလိၵ်ႈတႆးလႆႈ ၼႆၶႃႈၼေႃႈ၊ ဢၢၼ်ႇလႆႈမူတ်း ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်တေတႅမ်ႈၼႆၵေႃႈ ပေႃးတေတႅမ်ႈၼႆ ၶီးပွတ်ႉမိူဝ်ႈၵႆႈၼႆႉ ႁဝ်းၶႃႈပိုတ်ႇၼႆ ႁဝ်းၶႃႈၵေႃႈ မႃးၸၢမ်းတူၺ်း ၶဝ်ႈၵႂႃႇတူၺ်းတီႈၼႆႈၶိုၼ်း ထႅင်ႈၵမ်းၵေႃႈလႆႈ ၼႆၶႃႈၼေႃႈ။ ၼမ်ႉၸႂ်တႆး ၼႆၶႃႈၼေႃႈ။ တွၼ်ႈတႃႇပႅၼ်ႈၽိမ်း တႃႇတေပေႃႉမၼ်း ၼႆၶႃႈၼေႃႈ၊ တႃႇတေတႅမ်ႈလိၵ်ႈ ၼႆၶႃႈၼေႃႈ။ System Test Keyboard ၼႆၶႃႈၼေႃႈ၊ Enable Keyboard ၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၶဝ်ႈမႃးတီႈဝႃႈ ပၼ်မၢႆၶဵဝ်ၸႂ်ႉလွၵ်းမိုဝ်းၼႆႉၶႃႈၼေႃႈ။ ပၼ်မၢႆၶဵဝ်ၸႂ်ႉလွၵ်းမိုဝ်း ၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တေမႃးပၼ်မၢႆၶဵဝ်ၸႂ်ႉလွၵ်းမိုဝ်းတီႈၼႆႈၶႃႈၼေႃႈ။ ၼမ်ႉၸႂ်တႆးၶီးပွတ်ႉၼႆႉၶႃႈၼေႃႈ။ ပိုတ်ႇပၼ်တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ ဢူဝ်ႇၶေႇၼႆႉၶႃႈၼေႃႈ။ ယဝ်ႉၵေႃႈ ထွၼ်တူဝ်ဢွၵ်ႇၵႂႃႇၼႆႉၶႃႈၼေႃႈ။ ယဝ်ႉၵေႃႈ ၶျူးၶီးပွတ်ႉၼႆႉၶႃႈၼေႃႈ။ လိူၵ်ႈၸႂ်ႉတိုဝ်းၼႆႉၶႃႈၼေႃႈ။ ဢၼ်ၼႆႉတေမီး ဝီႇဝူဝ်ႇ ယဝ်ႉၵေႃႈ ဝီႇဝူဝ်ႇၼႆႉၶႃႈၼေႃႈ။ တၼ်းတႃႇတေတႅမ်ႈၼၼ်ႉၶႃႈၼေႃႈ ပဵၼ်ၶွင်တီႈ ဝီႇဝူဝ်ႇ သႂ်ႇမႃးၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈတေဢဝ်ၶီးပွတ်ႉလိၵ်ႈတႆးႁဝ်းၶႃႈတႅမ်ႈၼႆၵေႃႈ ၼမ်ႉၸႂ်တႆးၶီးပွတ်ႉၼႆႉ ႁဝ်းၶႃႈလိူၵ်ႈဢၼ်ၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ လွင်ႈၸွႆႈထႅမ်ၼႆႉၶႃႈ။ ယဝ်ႉၵေႃႈ ဢၼ်လိူၵ်ႈၵေႃႈ ႁဝ်းလိူၵ်ႈဢဝ်ၼႆႉၶႃႈၼေႃႈ။ ဢၼ်ၼႆႉ ပၼ်မၢႆၶဵဝ်ပၼ်ယဝ်ႉၼႆႉၶႃႈ လိူၵ်ႈယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ထႅတ်ႉ ၸၢမ်းတႅမ်ႈတူၺ်းၼႆႉၶႃႈၼေႃႈ။ ယဝ်ႉၵေႃႈ သဵင် သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႃႈ ႁႂ်ႈမၼ်းမီးသဵင် မိူဝ်ႈႁဝ်းၶႃႈတေတႅမ်ႈၼၼ်ႉၼႆႉၵေႃႈ ႁႂ်ႈသႂ်ႇပႃးဢၼ်ၼႆႉၵေႃႈလႆႈၼႆႉၶႃႈၼေႃႈ။ ယဝ်ႉၵေႃႈ ၶျူးထိမ်းၼႆႉၶႃႈၼေႃႈ။ ဢၼ်ၼႆႉ လိူၵ်ႈသီမၼ်းလႆႈၼႆႉၶႃႈၼေႃႈ။ ၶႂ်ႈလိူၵ်ႈသီသႂ် သီတၢတ်ႇၵဵင်းတွင်းၼႆႉၶႃႈၼေႃႈ။ သီလႅင်မၢၵ်ႇၸွၵ်း သီတွင်ႉၾႃႉ သီၶဵဝ် သီႁၵ်ႉ ဢၼ်ၼႆႉ ၶႃႈတေလိူၵ်ႈသီတၢတ်ႇၵဵင်းတွင်းၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢိၼ်ႇပုတ်ႉ ၼႂ်းတၢင်းၼိူဝ်ၼႆႉၶႃႈၼေႃႈ တီႈလိူၵ်ႈတႅမ်ႈမၼ်းၼႆႉၶႃႈၼေႃႈ တေမီးလၢႆလၢႆၽႃႇသႃႇၼႆႉၶႃႈၼေႃႈ တၢင်းၼိူဝ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈမႃးပိၵ်ႉတီႈဝႃႈ use system language တီႈၼႆႈၼႆႉၶႃႈၼေႃႈ ပိၵ်ႉတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈတေမႃးပိုတ်ႇဝႆႉ ဢီႇမူဝ်ႇၵျီႇ ၼႆႉၼႆႉ တေပဵၼ်ၶႅပ်းႁၢင်ႈၵူၼ်းဝႃႈ ႁူဝ်ၵူၼ်းယုမ်ႉၸိူဝ်းၼႆႉ ႁူဝ်ၵူၼ်းၶူဝ်ၸိူဝ်းၼႆႉၶႃႈၼေႃႈ။ ပိုတ်ႇယဝ်ႉၵေႃႈတေမီး တႆးလမ်ၼႆႉၶႃႈ တႆးတမ်ၼႆႉၶႃႈၼေႃႈ။ ယဝ်ႉၵေႃႈတေမီးထႆးၼႆႉၶႃႈၼေႃႈ။ ယဝ်ႉၵေႃႈတေမီး ၸေႃႇၵျီႇတႆးၵေႃႈမီးၼႆႉၶႃႈၼေႃႈ။ ၸေႃႇၵျီႇတႆးၵေႃႈမီး ပေႃးၶႂ်ႈဢဝ်ၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ၼႄႉၼမ်း ဢဝ်တႆးယူႇၼီႇၶူတ်ႉၼႆႉၶႃႈၼေႃႈ။ ယဝ်ႉၵေႃႈတေမီး ပမႃႇၸေႃႇၵျီႇ ပမႃႇယူႇၼီႇၶူတ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈၶႂ်ႈပိုတ်ႇၼႆၵေႃႈ ပိုတ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ လိၵ်ႈတႆးမၢဝ်းၵေႃႈ တေမီးတၢင်းတႂ်ႈၼႆႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ပေႃးၸိူင်ႉၼႆၵေႃႈ ဢွၵ်ႇၵႂႃႇသေ ၵႂႃႇၸၢမ်းတႅမ်ႈတူၺ်းၼႆႉၶႃႈၼေႃႈ။ ဢၼ်ၼႆႉ ၶႃႈတေတႅမ်ႈၼႆႉၶႃႈ ဝႅၼ်ႉၼႆႉၶႃႈ။ မိူဝ်ႈၵႆႈၶႃႈလိူၵ်ႈဝႆႉပဵၼ် တၢတ်ႇၵဵင်းတွင်းၼႆလႄႈ ၵေႃႈတေမီးတီႈၶီးပွတ်ႉမၼ်းၼႆႉ တေမီးၶႅပ်းႁၢင်ႈတၢတ်ႇၵဵင်းတွင်းပဵၼ် ၽိုၼ်ႉတၢင်းလင်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈမႃးတဵၵ်းတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈတေမီးလိၵ်ႈထႆးၼႆႉၶႃႈၼေႃႈ။ ယဝ်ႉၵေႃႈတေမီး လိၵ်ႈတႆးၼႆႉၶႃႈၼေႃႈ။ တႆးယူႇၼီႇၶူတ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈဝႃႈမၼ်းတေဢမ်ႇပေႃးႁၼ်လီၼႆႉၶႃႈၼေႃႈ။ မၼ်းပေႃးသုၵ်ႉသၵ်ႉၼႆၵေႃႈ ၶႃႈတေၵႂႃႇလၢႆႈတူၺ်းပဵၼ်သီ လိူၵ်ႈသီၼႆႉၶႃႈၼေႃႈ။ သီပိုၼ်ႉၼႆႉၶႃႈၼေႃႈ။ တေဢဝ်သင်လီၼႆႉၶႃႈၼေႃႈ။ ထဵင်ႁႆႈလွၵ်းၼႃးၵေႃႈမီးၼႆႉ ၼႃးမိူင်းတႆးႁဝ်းပဵၼ်ၼႃး ဢဝ်သီလမ်ၼႆႉၶႃႈၼေႃႈ။ ၶႃႈတေသႂ်ႇသီလမ်ၼႆႉၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေတူၺ်းငၢႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁၼ်ၸႅင်ႈလီၼႃႇၶႃႈၼေႃႈ လိၵ်ႈတႆးၼႆႉၶႃႈၼေႃႈ။ ဢေႃႈၶႃႈ ၸိူင်ႉႁဝ်းၶႃႈတေတႅမ်ႈဝႃႈ ၸၢႆးၼႆႉၶႃႈၼေႃႈ။ ဢၼ်ၼႆႉၶႃႈ မီးသွင်ၼႃႈၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေၶိုၼ်ႈမႃးမူတ်းၼႆႉၶႃႈ။ ပေႃးႁဝ်းၶႃႈတႅမ်ႈၸၢႆးၼႆႉၶႃႈၼေႃႈ ဢၼ်ပဵၼ်လိၵ်ႈတႆးၸိူဝ်းၼၼ်ႉၵေႃႈ တေၶိုၼ်ႈမႃးမူတ်းၼႆႉၶႃႈၼေႃႈ။ ၸိုဝ်ႈၽူႈႁွင်ႉၵႂၢမ်း ဢၼ်ၸိုဝ်ႈသဵင်လင်ၸိူဝ်းၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ၸိုဝ်ႈသဵင်ယႂ်ႇၸိူဝ်းၼၼ်ႉၼႆႉၶႃႈၼေႃႈ လိုဝ်းလင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈလႆႈယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈတေမီးပႃးလိၵ်ႈမၢၼ်ႈ တီႈဢၼ်ႁဝ်းၶႃႈလိူၵ်ႈဝႆႉၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈၽၢၵ်ႇထိုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ၸိူဝ်းဢၼ်ဢမ်ႇပႆႇ ယၢမ်ႈသႂ်ႇတူၺ်းၼႆႉၶႃႈ ယႃႇၸၢမ်းတူၺ်းသေ သႂ်ႇတူၺ်းၸွမ်းၼႆႉၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉတီႈၶဝ်ႈမႃးတူၺ်းၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ယိၼ်းၸူမ်းၸွမ်းတီႈဢၼ်လႆႈၸႂ်ႉလိၵ်ႈတႆးၼႆႉမိူၼ်ၵၼ်ၼႆႉၶႃႈၼေႃႈ။ တေလႆႈလၢတ်ႈတေႃႇၵပ်းသိုပ်ႇၵၼ် ႁူႉပွင်ႇၸႅင်ႈလႅင်းလီ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။